မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း ၼႂ်းပီ 2025 ၼႆႉ ၵိုတ်းထႅင်ႈၶၢဝ်းတၢင်း 2 ဝူင်ႈပၢႆၵူၺ်းယဝ်ႉသေတႃႉ ယွၼ်ႉဝႃႈ ၵူၼ်းမိူင်းၶဝ် လႆႈထူပ်းၽေးပၢင်တိုၵ်းသိုၵ်းသိူဝ် ယၢပ်ႇၽိုတ်ႇလွင်ႈႁႃၵိၼ်လဵင်ႉတွင်ႉလႄႈ ၵူၼ်းမိူင်းၶဝ် ဢမ်ႇတူင်ႉတိုၼ်ႇသူၼ်ၸႂ်ၵၼ်ၼႆၶႃႈ။ ဢေႃႈ လႆႈဝႃႈၸႂ်ႈမႃး ၵေႃႈၵမ်ႈၽွင်ႈၵေႃႈ တေပႆႇႁူႉၵေႃႈမီး။ ပဵၼ်သင်ယွၼ်ႉၼင်ႇလႄႈ ၸိူင်ႉဝႃႈၼၼ်ႉၼႃႇ လွင်ႈႁႃၵိၼ်လဵင်ႉတွင်ႉၵေႃႈ ၽွင်ႈတေႃႇၵၼ်ၼေႃႈ။ မိူၼ်တေႃႈလဵဝ် ႁဝ်းၵေႃႈပဵၼ်ၵူၼ်းႁႃၵိၼ်ထမ်ႇမတႃႇ ဢၼ်ၼႆႉၶႃႈၼႃႇ။ မီးၵုၼ်ႇၵႃႉတၢင်းၶၢႆ ႁၢင်ႈၵုမ်ႇတၢင်ႇလႆႈႁဵတ်းၼႃႇ။ ၵမ်ႈၽွင်ႈၵေႃႈ လူဝ်ႇၵႂႃႇတေႃႇတီႈၼၼ်ႈလႄႈ ယူႇၼၼ်ႉၵေႃႈ တေႃႇတီႈပႃးၽွင်ႈ မဵဝ်းၼိုင်ႈ ဢီးလူၶႃႈယူႇ ၶႃႈထၢမ်လႆႈၼေႃႈ။ ဢေႃႈ မိူဝ်ႈလဵဝ် ပၢင်လိူၵ်ႈတင်ႈၼႆႉ ၸၢင်ႈမႃးၵေႃႈၼေႃႈၶႃႈၼေႃႈ။ ၵူၺ်းပေႃးမႃးတူၺ်းၵူၼ်းမိူင်းႁဝ်းၼႆႉတႄႉ ၽႂ်ၵေႃႈဢမ်ႇသူၼ်ၸႂ်ၵၼ်လႄႈၶႃႈ။ ယွၼ်ႉၼင်ႇၼႆ ၸိူဝ်းလႆႈပၢႆႈၽေးသိုၵ်းဝႃႈ ၸိူဝ်းဢိုပ်းယၢၵ်ႈၸိူဝ်းၼႆႉၵေႃႈ မီးၼမ်ၶႃႈၼေႃႈ။ ၵုမ်ႇလႆႈမႆႈၸႂ် တီႈယူႇတီႈၵိၼ်ၼႆႉ သမ်ႉမိူင်းတႆးပွတ်းႁွင်ႇၵေႃႈ ပၢင်တိုၵ်းၵေႃႈ ဢမ်ႇၼိမ်သဝ်းၼႆလႄႈ ၽႂ်ၵေႃႈဢမ်ႇႁတ်းတူင်ႉၼိုင်သင်ၵၼ်တႄႉတႄႉၶႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ ၵူၼ်းမိူင်းၶဝ် ဢမ်ႇသူၼ်ၸႂ်ပၢင်လိူၵ်ႈတင်ႈသေတႃႉ သင်ဝႃႈဢမ်ႇၵႂႃႇတွတ်ႈၶႅပ်းၵၢင်ၸႂ်ၼႆ တိုၵ်ႉလႆႈမႆႈၸႂ် တႃႇလွင်ႈႁူမ်ႇလူမ်ႈလႄႈ ၵၢၼ်ၵႂႃႇတႃႈပႆတၢင်းၸိူဝ်းၼႆႉ။ ႁဝ်းၶႃႈပဵၼ်ၵူၼ်းမိူင်းၼိုင်ႈၵေႃႉၼႆႉ ပေႃးဝႃႈႁဝ်းၶႃႈဢမ်ႇၵႂႃႇတွတ်ႈၶႅပ်းၼႆ ပဝ်ႉမၢႆမၼ်း တီႈဢၼ်ၶဝ်ယိုဝ်းၸူးၼႆႉ လႄႈ ပေႃးပဵၼ်ၵူၼ်းၼုမ်ႇ ပေႃးဢမ်ႇၵႂႃႇတွတ်ႈၶႅပ်းၼႆလႄႈ ပေႃးတေဢွၵ်ႇတၢင်းၼႆ ႁဝ်းဢမ်ႇၸၢင်ႈလႆႈဢွၵ်ႇလီလီငၢမ်းငၢမ်းၼၼ်ႉၼႃႇ။ ပေႃးဝႃႈမီး သီႇသီႇဢီး ၵိတ်ႉၼႆ ၶဝ်ဢဝ်ၶွမ်ႇပိဝ်ႇတႃႇ ႁႂ်ႈထတ်းဢဝ်ၶႃႈလႃႈ။ ပေႃးဝႃႈၸိုဝ်ႈသဵင်မီးၸိူင်ႉၼၼ်ၼႆ ၶဝ်တိုၼ်းယွပ်းၸေႃႇႁႂ်ႈၼၼ်ႉၼႃႇ။ တႃႇႁဝ်းတေဝႃႈ ႁဝ်းဢမ်ႇၸၢင်ႈလႆႈၵႂႃႇတၢင်း ပဵၼ်ၼၼ်ႉ ပဵၼ်ၼႆ ပိူၼ်ႈယွပ်းၵႂႃႇဝႃႈၼႆ ႁဝ်းယၢပ်ႇထႅင်ႈၼၼ်ႉၼႃႇ။ ၼႂ်းလိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ႁွင်ႈၵၢၼ်ၾၢႆႇၽွင်းငမ်းလႄႈ ၵၢင်ႉၵႄႇၼႂ်းပွၵ်ႉၼႂ်းယွမ်ႇ တီႈၸႄႈဝဵင်းၼမ်ႉၸၢင် လၢတ်ႈတီႈၵူၼ်းၼုမ်ႇ ၸိူဝ်းတေၵႂႃႇၶိုၼ်ႈႁဵၼ်းၸၼ်ႉၸွမ် တၢင်ႇတီႈတၢင်ႇဝဵင်းၸိူဝ်းၼၼ်ႉဝႃႈ တေလႆႈမႃးသႂ်ႇဝႂ်ၶႅပ်းၵၢင်ၸႂ်လူင်ႈၼႃႈယဝ်ႉ ၸင်ႇတေဢွၵ်ႇပၼ်ဝႂ်ႁပ်ႉႁွင်း တႃႇၵႂႃႇႁဵၼ်းလႄႇ။ မိူၼ်ၼၼ်ၼင်ႇၵဝ်ႇ ၼႂ်းဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉၵေႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈသိုၵ်းမၢၼ်ႈ ပိုၼ်ၽၢဝ်ႇဝႃႈ လုၵ်ႈႁဵၼ်းၸၼ်ႉၸွမ် ပတ်းပိုၼ်ႉၸိုင်ႈမိူင်း မႃးသႂ်ႇၶႅပ်းၵၢင်ၸႂ်လူင်ႈၼႃႈ တႃႇပၢင်လိူၵ်ႈတင်ႈၼႆႉ မီး 28,000 ပၢႆယဝ်ႉ။ ပၢင်လိူၵ်ႈတင်ႈ ဢၼ်တေၸတ်းႁဵတ်းပွၵ်ႈၵမ်းၼိုင်ႈၼႆႉ ပဵၼ်ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ ပီ 2025 ၼႆႉသေ ဝဵင်းၼမ်ႉၸၢင်ၵေႃႈ ၶဝ်ႈပႃးဝႆႉဝဵင်းၼိုင်ႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈ လႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈပဵၼ်ၶွၼ်ၸဵင်ၶႃႈဢေႃႈ။ မႂ်ႇသုင်ၶႃႈ။